သုင်ၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထီႉ 10 ပီဢိင်းၵလဵတ်ႈ 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇတႆးၼုမ်ႇၼႆႉၼေႃႈ။ ၶၢဝ်းယၢမ်း 9 မူင်းၼႆႉၼေႃႈ 9 မူင်းပၢႆ ၼႂ်းၸိုင်ႈထႆး ၵေႃႈမီးၶၢဝ်းယၢမ်း တူဝ်တၼ်းၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ်ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈမီးၶၢဝ်းယၢမ်းတူဝ်တၼ်းၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶၢဝ်ႇတႆးၼုမ်ႇထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵေႃႈၶမ်ႈၼႆႉၵေႃႈမီး ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မႃးၽၢၵ်ႇပီႈၼွင်ႉၽူႈပၼ်ႁႅင်း ၶၢဝ်ႇတႆးၼုမ်ႇၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီ တၢင်းယူႇထုပ်ႉၵေႃႈလီၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၵေႃႈ မႃးထွမ်ႇၵၢၼ်ဝၢၼ်ႈၵၢၼ်မိူင်းၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 15 လိူၼ်ထီႉ 10 ပီဢိင်းၵလဵတ်ႈ 2019 ၶႃႈ။ သိုၵ်းမၢၼ်ႈလႄႈ တင်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ပဵၼ်ပၢင်တိုၵ်းၵၼ်တီႈမိူင်းပၼ်ႇၼႆႉၼေႃႈ။ မိူဝ်ႈၼႆႉ သိုၵ်းမၢၼ်ႈသၢမ်တပ်ႉၵွင် ႁူမ်ႈႁႅင်းၵၼ်တင်းၼမ်သေ ၸွပ်ႇသွၵ်ႈ ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA ႁိမ်းဝၢၼ်ႈၵၼ်ႉၵၼ်ၼႆႉၼေႃႈ ဢိူင်ႇၼွင်ႁီး ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း။ ပိူင်ပဵၼ်ပၢင်တိုၵ်းမိူဝ်ႈၼႆႉ ယၢမ်းၵၢင်ၼႂ် 7 မူင်း သိုၵ်းမၢၼ်ႈတပ်ႉ ၶမယ 575၊ 520၊ 153 ႁူမ်ႈႁႅင်းသိုၵ်း 39 ၵေႃႉ လုၵ်ႉတီႈဝၢၼ်ႈၼွင်မႂ်ႇ ဢိူင်ႇၼွင်ႁီးသေ ၸွပ်ႇသွၵ်ႈတဝ်ႁႃတပ်ႉသိုၵ်းၸိုင်ႈတႆး RCSS/SSA ၼႂ်းပိုၼ်ႉတီႈၸိူဝ်းၼၼ်ႉလႄႈ မိူဝ်ႈၵႂႃႇထိုင်ႁိမ်းဝၢၼ်ႈၵၼ်ႉၵၼ်ၼႃႇ ယၢမ်း 9 မူင်း 45 မိၼိတ်ႉၼၼ်ႉၼႃႇ ၽၢႆႇၺႃးတပ်ႉသိုၵ်းၸိုင်ႈတႆး RCSS/SSA ၽွင်းပႂ်ႉၵူတ်ႇထတ်းၵူၼ်းၵႃႉၶၢႆသူႇသိမ်းၵိၼ်ယႃႈမဝ်းၵမ်ဝႆႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တေႃႇထိုင်ၶၢဝ်းယၢမ်း 10 မူင်း 5 မိၼိတ်ႉယူႇယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၼႆႉ ယွၼ်ႉသိုၵ်းမၢၼ်ႈ ၶဝ်ႈၼႂ်းပိုၼ်ႉတီႈတပ်ႉသိုၵ်းၸိုင်ႈတႆး RCSS/SSA သေ ဢမ်ႇယွမ်းပွင်ႇလႅင်းထိုင်တီႈၸဝ်ႈၼႃႈတီႈ RCSS လႄႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်သင်သေ ၸင်ႇပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ မိူဝ်ႈၶၢဝ်းယၢမ်း 1 မူင်းၼၼ်ႉၵေႃႈ သိုၵ်းမၢၼ်ႈဢမ်ႇႁူႉမၢႆတပ်ႉႁႅင်းသိုၵ်း ၸမ် 20 ၵေႃႉ မီးဝႆႉတီႈဝၢၼ်ႈၼွင်လူမ်ႇ ထႅင်ႈၸုမ်းၼိုင်ႈၼႆယဝ်ႉၼႆႉၼေႃႈ။ သိုၵ်းမၢၼ်ႈတပ်ႉ ၶမယ 575၊ 520၊ 531 ၼႆႉ ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း စကခ မၢႆ 17 ၼႆႉၼေႃႈ တိူင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်း ၼႆယဝ်ႉၼႆႉၼေႃႈ။ သိုၵ်းမၢၼ်ႈတီႈ ဢၼ်မႃးပဵၼ်ပၢင်တိုၵ်းၵၼ်ၼႆႉ တင်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ယူႇၽၢႆႇတႂ်ႈၵုမ်းၵမ်ၼႆႉၼေႃႈ ၽႅၼ်ၵၢၼ်ယၢၼ်သိုၵ်း ယလၶ ဝဵင်းၶူဝ်လမ်ၼႆႉၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 23 လိူၼ်ထီႉ 9 2019 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ပၢင်တိုၵ်းၵၼ်တီႈ ၽၢႆႇဢွၵ်ႇဝၢၼ်ႈလွႆလမ် ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း ၼႂ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ၸိူဝ်းလူင်းလၢႆးမိုဝ်း လိၵ်ႈၶေႃႈမၢႆ ၶေႃႈတူၵ်းလူင်းလႆႈၸႂ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA 10 ၸုမ်းၼၼ်ႉၼႃႇ သိုၵ်းမၢၼ်ႈၵႆႉပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းၸိုင်ႈတႆး RCSS/SSA ၼမ်လိူဝ်သေပိူၼ်ႈသုတ်းၼႆယူႇယဝ်ႉၼႆႉၼေႃႈ။ ၼႂ်းၸုမ်းဢၼ်လူင်းလၢႆးမိုဝ်း ၵိုတ်းတိုၵ်းၼႆႉၼေႃႈ ၸိုင်ႈမိူင်းပတ်းပိုၼ်ႉၼႆႉၼေႃႈ မီးယူႇ 10 ၸုမ်း။ တီႈဢၼ်သိုၵ်းမၢၼ်ႈၶဝ် ၵႆႉၵႆႉမႃးလွမ် မႃးတဝ် မႃးယႃႉ မႃးၵဝ်း မႃးတိုၵ်းၼႆႉၼေႃႈ ပဵၼ်တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ၼမ်လိူဝ်သေပိူၼ်ႈသုတ်းၼႆႉၼေႃႈ။ ၵမ်းမႃးတိုၵ်းၶူဝ်းလၢႆး ၵမ်းၵႂႃႇတိုၵ်းၶူဝ်းၶဵဝ်ၼႆႉၼေႃႈ ၵမ်းၵႂႃႇတိုၵ်း သိုၵ်းလွႆ TNLA ၼႆႉၼေႃႈ။ သိုၵ်းမၢၼ်ႈၼႆႉၵေႃႈဝႃႈ ပဵၼ်သိုၵ်းလူင်ပွင်ၸိုင်ႈၼႆႉၼေႃႈ မီးဢႃႇၼႃႇဢေႃးၸႃႇ ဝႆႉယူႇၼႂ်းမိုဝ်းသေလႄႈၼႆႉ တေၵႂႃႇတိုၵ်းၽႂ် တေၵႂႃႇယႃႉၽႂ်ၵေႃႈလႆႈၶႃႈ။ ၵွပ်ႈဝႃႈ ၶဝ်မီးဢႃႇၼႃႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မိူင်းႁူမ်ႈတုမ်မိူင်းမၢၼ်ႈ ယူႇဝႆႉၼႂ်းဢူင်မိုဝ်းၶွင် သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်း ၵေႃႈယူႇဝႆႉၽၢႆႇတႂ်ႈၵုမ်းၵမ် ၼႂ်းဢူင်မိုဝ်းၶွင်သိုၵ်းမၢၼ်ႈၶဝ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၵေႃႈလီ ၵူႈၸၢဝ်းၶိူဝ်းၵေႃႈလီၼႆႉၼေႃႈ လူဝ်ႇလႆႈဢွၼ်ၵၼ်ၽွမ်ႉၵၼ်သေလႄႈၼႆႉ ၼင်ႇႁိုဝ်တေလႆႈမႃးၶိုၼ်း မိူင်းႁူမ်ႈတုမ် တီႈၵတ်းယဵၼ် ဢမ်ႇမီးၽူႈၶဵၼ် ဢမ်ႇမီးၽေးၶဵၼ် မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ လူဝ်ႇလႆႈၽွမ်ႉၵၼ် ၵူႈမူႇၵူႈၸုမ်း ၵူႈၸၢဝ်းၶိူဝ်းသေလႄႈၼႆႉ ၸွင်ႇတေ လိုပ်ႈလမ်းပႅတ်ႈၽူႈၶဵၼ်ၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းႁိုင် 70 ပီပၢႆၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ၵူႈမူႇၵူႈၸုမ်း ဢမ်ႇႁူမ်ႈႁွမ်း ဢမ်ႇၽွမ်ႉၵၼ်လႆႈၼႆၵေႃႈ တေဢမ်ႇမီးဝၼ်း တေပေႉလႆႈၼႆႉၼေႃႈ။ ၽူႈၶဵၼ်ႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵွပ်ႈဝႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉၵၼ်ၼႆႉၼေႃႈ ၵေႃႈတေဢမ်ႇပဵၼ်မႃး မိူင်းႁူမ်ႈတုမ်ၼႆႉ တီႈဢၼ်ၵတ်းယဵၼ် ဢမ်ႇမီးၽေးၶဵၼ်လႄႈ ဢမ်ႇမီးၽူႈၶဵၼ်လႆႈၼႆႉၼေႃႈ။ မိူဝ်ႈၼႆႉၵေႃႈ လႆႈဝႃႈပဵၼ်ထႅင်ႈဝၼ်းၼိုင်ႈၼႆႉၼေႃႈ တီႈဢၼ်ၶၢဝ်ႇပၢင်တိုၵ်းတီႈ ၸႄႈဝဵင်းမိူင်းပၼ်ႇၼႆႉၼေႃႈ လႆႈဝႃႈလိုဝ်းလင်ဝႆႉၼႆႉၼေႃႈ မႃးပဵၼ် ၼၵ်ႉၶၢဝ်ႇတႆးၶႃႈၼႆႉၼေႃႈ ဢၼ်ပဵၼ်ၶၢဝ်ႇယႂ်ႇၵေႃႈလီၼႆႉၼေႃႈ ၶၢဝ်ႇ ၼၵ်ႉၶၢဝ်ႇဢိတ်ႇသရႃႇၵေႃႈလီၼႆႉၼေႃႈ ဢွၼ်ၵၼ်ဢွၵ်ႇဝႆႉၵူႈသွင်ႈၵူႈသွင်ႈၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈလီတႄႉတႄႉၼေႃႈ။ ၶၢဝ်ႇၼႆႉၵေႃႈ ဢဝ်မႃးတီႈ ဝႅပ်ႉသၢႆႉၶွင်တႆးလၢတ်ႈလႅဝ်း ဢွၵ်ႇဝႆႉၼႆႉၼေႃႈ။ ၵွပ်ႈၼၼ်လႄႈ ဢဝ်မႃးလူမႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းၶႃႈ ထႅင်ႈၵမ်းၼိုင်ႈၼႆႉၼေႃႈ။ ႁဝ်းၶႃႈမီးၶၢဝ်ႇဢၼ်လႂ်လီ ၶိုၵ်ႉၶႅမ်ႉၼႆၵေႃႈ လူဝ်ႇလႆႈဢဝ်မႃးဢုပ်ႇမႃးလၢတ်ႈၼႄၵၼ်ၼႆႉၼေႃႈ။ ၼႆႉႁဝ်းၶႃႈ ပေႃးတေလႆႈႁူႉလႆႈယိၼ်းၵၼ်ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈႁူဝ်ၶၢဝ်ႇ ၶၢဝ်ႇၶေႃႈထီႉသွင်ၼႆႉၼေႃႈ။ သိုၵ်း TNLA ႁၢင်ႈမၢၵ်ႇယဵပ်ႇမၢၵ်ႇၽႃႇ ၸွမ်းႁိမ်းဝၢၼ်ႈပၢင်မၢၵ်ႇမိုဝ်းလႄႈ တဵၵ်းတဵင်ပႃးၵူၼ်းဝၢၼ်ႈ ဢမ်ႇပၼ်ၵႂႃႇႁဵတ်းၵၢၼ်။ မိူဝ်ႈဝၼ်းထီႉ 13 လိူၼ်ထီႉ 10 2019 ဝၼ်းဢွၵ်ႇဝႃႇ လိူၼ် 11 မူၼ်းၼၼ်ႉ သိုၵ်း TNLA ၵႂႃႇတူင်ႉၼိုင်တီႈလွႆယဵၼ်သေ ႁၢင်ႈမၢၵ်ႇယဵပ်ႇမၢၵ်ႇၽႃႇ ၸွမ်းႁိမ်းဝၢၼ်ႈပၢင်မၢၵ်ႇမိုဝ်းယဝ်ႉ တဵၵ်းတဵင်ၵူၼ်းဝၢၼ်ႈပၢင်မၢၵ်ႇမိုဝ်း ဢမ်ႇပၼ်ၵႂႃႇႁဵတ်းၵၢၼ်ၼႆယဝ်ႉ။ ၼႂ်းဝၼ်းထီႉ 13 ၼၼ်ႉၵူၺ်းၼင်ႇၵဝ်ႇ သၢႆသိုၵ်းမၢၼ်ႈ လုၵ်ႉတၢင်းၵျွၵ်ႉမႄးသေ ၵႂႃႇထၢင်ႇသၢဝ်းဝႆႉတီႈဝၢၼ်ႈတေႃႉသၢင်ႇ။ ထိုင်မႃးဝၼ်းထီႉ 14 သမ်ႉ သၢႆသိုၵ်းမၢၼ်ႈ လုၵ်ႉတီႈဝၢၼ်ႈတေႃႉသၢင်ႇ သိုပ်ႇၵႂႃႇတီႈဝၢၼ်ႈယွင်ႇပၢင်လႃႉ သိုၵ်း TNLA ၵေႃႈ ထႅမ်ႁၢင်ႈမၢၵ်ႇယဵပ်ႇမၢၵ်ႇၽႃႇ ႁိမ်းႁွမ်းၼိူဝ်သဵၼ်ႈတၢင်း ၼႂ်းၵႄႈၵၢင်လွႆယဵၼ်လႄႈ ယွင်ႇပၢင်လႃႉ ၼမ်လိူဝ်မႃးလႄႈ မီးဝူဝ်းၵႂၢႆး ၶွင်ၵူၼ်းမိူင်း ၵႂႃႇၽႃႇၺႃးမၢၵ်ႇ ဢၼ်သိုၵ်း TNLA ႁၢင်ႈဝႆႉၼၼ်ႉသေ လႆႈတၢႆၵူႈဝၼ်း ဢမ်ႇမီးၽႂ်ႁတ်းၵႂႃႇတူၺ်းၼႆယဝ်ႉၼႆၼေႃႈ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ သိုၵ်း TNLA ႁၢင်ႈမၢၵ်ႇယဵပ်ႇမၢၵ်ႇၽႃႇ ၸွမ်းႁိမ်းဝၢၼ်ႈ ဢိၵ်ႇတင်း ၸွမ်းသဵၼ်ႈတႃႈသၢႆတၢင်း ၵူၼ်းဝၢၼ်ႈၵႂႃႇမႃးသေ တဵၵ်းတဵင်ၵူၼ်းဝၢၼ်ႈ ဢမ်ႇပၼ်ဢွၵ်ႇဝၢၼ်ႈၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇ တႃႇတေႁဵတ်းၵၢၼ်ႁႃလဵင်ႉတွင်ႉတႄႉတႄႉၼႆၼေႃႈ။ ႁဝ်းၶႃႈ ယွၼ်းႁႂ်ႈ ပႃႇတီႇလႄႈ ၸုမ်းၵၢၼ်မိူင်း ၵၢၼ်သိုၵ်းၵူႈၽၢႆႇၽၢႆႇ ဢိၵ်ႇတင်းၸုမ်း သုၼ်ႇလႆႈသုၼ်ႇပဵၼ်ၵူၼ်းၶဝ် ၸွႆႈၵႄႈၶႆပၼ်ၼႆယဝ်ႉ။ မိူဝ်ႈဝၼ်းထီႉ 9 လိူၼ်ထီႉ 10 2019 ပူၼ်ႉမႃးၼၼ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈ သွင်ၵေႃႉၽူဝ်မေး ၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ တီႈဝၢၼ်ႈမႃးမူၵ်ႉ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးသေ ၽႃႇၺႃးမၢၵ်ႇသိုၵ်း TNLA တီႈၼႂ်းသူၼ်ၼဵင်ႈ လႄႈ ၸၢၵ်ႈမၢၵ်ႇတႄႉၺႃး တၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၼႆယဝ်ႉၼႆၼေႃႈ။ လွင်ႈသိုၵ်းလွႆၼႆႉၼေႃႈ TNLA ၶဝ်ၵၢင်မၢၵ်ႇ ၼႂ်းပိုၼ်ႉတီႈၼႆႉၼႆႉ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆးၸိုင်ႈတႆးၶႃႈ တီႈဢၼ်ယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ လႆႈထူပ်းၽေးၶဵၼ် ဢမ်ႇလႆႈယူႇၵတ်းယဵၼ်ၼႆႉၼေႃႈ တင်းပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း လႄႈ တူဝ်သတ်းတတ်းမႅင်း ပဵၼ်ဝူဝ်းပဵၼ်မႃႉ ပဵၼ်ဝူဝ်းၵႂၢႆးၼႆႉၼေႃႈ ၵႂႃႇၵႂႃႇမႃးမႃး ၸၢင်ႈယဵပ်ႇၺႃး မၢၵ်ႇသိုၵ်း TNLA ၶဝ် ႁၢင်ႈၵၢင်ဝႆႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ဢဵၼ်ဢၢၼ်းသိုၵ်း TNLA ၼၼ်ႉတႄႉ တေဝႃႈ ၵၢင်ဝႆႉ ၵူဝ်သိုၵ်းမၢၼ်ႈၶဝ် ၶိုၼ်ႈမႃးလေႃႇတိုၵ်းၶဝ်ၼႆႉၼေႃႈ။ ၵူၺ်းၵႃႈ သိုၵ်းမၢၼ်ႈၼၼ်ႉၼႆႉ မၼ်းလၵ်းလႅမ်ၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈမၼ်းမႃး မၼ်းၵေႃႈမီးၶိူင်ႈတူတ်ႇမၢၵ်ႇၼႆႉၼေႃႈ။ မၼ်းဢမ်ႇငိူဝ်ႈငႃႈၶႃႈ၊ မၼ်းဢမ်ႇၸႂ်ႈသတ်း မၼ်းဢမ်ႇၸႂ်ႈၵူၼ်းဝၢၼ်ႈၼႆႉၼေႃႈ။ ၵွပ်ႈဝႃႈမၼ်းပဵၼ်သိုၵ်း ပဵၼ်လူင်ပွင်ၸိုင်ႈ သိုၵ်းလူင်ပွင်ၸိုင်ႈၼႆႉၼေႃႈ မၼ်းၵေႃႈမီးၶိူင်ႈမႆႉၶိူင်ႈမိုဝ်း ၸဵမ်မဵဝ်း။ သင်ဝႃႈမၼ်းမႃး မၼ်းၵေႃႈတေတူတ်ႇတူၺ်းၵွၼ်ႇၼႆႉၼေႃႈ ဝႃႈမီးမၢၵ်ႇ၊ ပေႃးမီး မၼ်းၵေႃႈတေဢမ်ႇၵႂႃႇ မၼ်းၵေႃႈတေၵူဝ်ယဝ်ႉ ၸင်ႇၵွႆႈၵႂႃႇၼႆႉၼေႃႈ။ မၼ်းဢမ်ႇၸႂ်ႈဝႃႈ မိူၼ်ၵူၼ်းဝၢၼ်ႈ မိူၼ်သတ်းၼႆႉၼေႃႈ။ ၵွပ်ႈ တူဝ်သတ်းတတ်းမႅင်း ပဵၼ်ဝူဝ်းၵႂၢႆးၼႆႉလႄႈ တင်းပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼၼ်ႉၼႆႉ ဢမ်ႇမီးၶိူင်ႈတူတ်ႇမၼ်းၼႆႉၼေႃႈ။ ၵႂႃႇၵမ်းသိုဝ်ႈၼႃႇ ၵႂႃႇၵမ်းမၼ်းပဵၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၸင်ႇလႆႈဝႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ၊ လႆႈလူႉလႆႈတၢႆၼႆႉၼေႃႈ။ ၵွပ်ႈဝႃႈ ဢမ်ႇႁူႉဢမ်ႇႁၼ် ဢမ်ႇမီးၶိူင်ႈတူတ်ႇမၼ်းၼႆႉၼေႃႈ။ သိုၵ်းမၢၼ်ႈၼၼ်ႉၼႆႉ မၼ်းဢမ်ႇငိူဝ်ႈၶႃႈ၊ မၼ်းမီးၶိူင်ႈတူတ်ႇမၼ်း။ သင်ဝႃႈမၼ်းတေၵႂႃႇတေပႆတၢင်းလႂ်ၼႆၵေႃႈ မၼ်းတေတူတ်ႇတူၺ်းဢွၼ်တၢင်းၼႆႉၼေႃႈ။ သင်ဝႃႈမီးမၢၵ်ႇ မၼ်းၵေႃႈတေၵူဝ် တေၽဵဝ်ႈပႅတ်ႈသေ မၼ်းၸင်ႇၵွႆႈၵႂႃႇ ၸင်ႇၵွႆႈပႆၼႆႉၼေႃႈ။ မၼ်းဢမ်ႇၸႂ်ႈငိူဝ်ႈငႃႈၶႃႈ။ သင်ဝႃႈတေၵၢင်သိုၵ်းမၢၼ်ႈၼၼ်ႉၼႆႉ ဝူၼ်ႉၽိတ်းယဝ်ႉၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဢမ်ႇလႆႈယိၼ်းၶၢဝ်ႇသိုၵ်းမၢၼ်ႈ ၵႂႃႇယဵပ်ႇမၢၵ်ႇတီႈလႂ်တၢင်းလႂ်သေပွၵ်ႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈတေၼၼ်ႉ ဢဝ်မၢၵ်ႇမႃးၵၢင်ဝႆႉသိုၵ်းမၢၼ်ႈၼႆၵေႃႈ မၼ်းတေဢမ်ႇလႆႈၽွၼ်းၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈမၼ်းလၵ်းလႅမ်ၶႃႈ၊ မၼ်းပဵၼ်သိုၵ်းလူင်ပွင်ၸိုင်ႈၼႆႉၼေႃႈ၊ မၼ်းၵေႃႈလၵ်းလႅမ်ၵႂႃႇ တႄႉတႄႉၼႆႉၼေႃႈ။ ၵွပ်ႈဝႃႈမၼ်းမီးၶိူင်ႈမႆႉၶိူင်ႈမိုဝ်း ၸဵမ်မဵဝ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၵူၼ်းတီႈလႆႈတုၵ်ႉၶယၢပ်ႇၽိုတ်ႇၶိုၼ်းၸႂ်ၼႆႉၼေႃႈ ၵေႃႈပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ပဵၼ်ဝူဝ်းပဵၼ်ၵႂၢႆးၵူၺ်းၼႆႉၼေႃႈ တီႈဢၼ်တေလႆႈလူႉလႆႈတၢႆ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၵႂႃႇၸွမ်းၼႆႉၼေႃႈ။ ၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈ တေယွၼ်းပေႃးလၢႆးၵၢၼ်ၵႃႈၼႆႉၵွၼ်ႇၼႆႉၼေႃႈ၊ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆႉၼေႃႈ။ ၵေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၶဝ်ႈမႃးတူၺ်း ၶလိပ်ႉၼႆႉ ဝီႇတီႇဢူဝ်ႇၶႃႈ ၸႂ်ယွတ်ႈမုမ်ႇယဝ်ႉၼႆႉၵေႃႈ ဢွၼ်ၵၼ်ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼမ်ၼမ်ၼႆႉၼေႃႈ ႁႂ်ႈၶႃႈ ၸႂ်ယွတ်ႈမုမ်ႇ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဢွၵ်ႇမႃးထႅင်ႈ ၼမ်ၼမ်ၼႆႉၼေႃႈ။ ၵေႃႈ ယွၼ်းသူးဝႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆးၸိုင်ႈတႆးၶႃႈ ၵူႈၵေႃႉၵူႈၵူၼ်း တီႈယူႇၼႂ်းမိူင်းၸိုင်ႈတႆးၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ်လႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ်ၼႆႉၼေႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။